ၼႆႉ ႁေႃၸဝ်ႈၾႃႉသီႇပေႃႉၶႃႈၼႆႉ ႁေႃၸဝ်ႈၵျႃႇသႅင်ႁဝ်းၼႆႉ မၼ်းတေဢမ်ႇၸႂ်ႈႁေႃမိူဝ်ႈၼၼ်ႉတႄႉတႄႉၼႃႇ ၼၼ်ႉပဵၼ်ႁေႃ ဢၢပ်ႈတေပဵၼ်ႁေႃၵမ်းလိုၼ်းၸိူင်ႉၼႆ ႁေႃပၢၼ်ၸဝ်ႈၵျႃႇသႅင်ႁဝ်းၼႃႇ။ တၢင်းပုၼ်ႉပဵၼ်ၼႃႈတၢင်းၸၢၼ်း ပေႃးမႃးတၢင်းၼႆႉ တၢင်းၼႆႉပဵၼ်ၼႃႈတၢင်းဢွၵ်ႇ တၢင်းပုၼ်ႉတေမီးၼမ်ႉတူႈၶႃႈၼႃႇ။ တၢင်းၼႆႉမၼ်းတေမီး မၼ်းၶႂ်ႈငၢႆႈငၢႆႈ မိူၼ်ၸိူင်ႉဢီႈသင်ၵေႃႈ ႁူဝ်ႉၼႂ်းဝၢင်းႁေႃမိူဝ်ႈၼၼ်ႉၶႃႈၼႆႉ မၼ်းယၢမ်ႈတေပဵၼ်ႁူဝ်ႉၼႂ်းဝၢင်းႁေႃမၼ်းၼႆႉၼႃႇ မိူၼ်ၸိူင်ႉတမ်ႇတိူင်းမိူဝ်ႈၼၼ်ႉၼႃႇ ပဵၼ်ဢဵၼ်ဢွၵ်ႇမႃးၼႆႉၼႃႇ ပဵၼ်ဢဵၼ်ႁူဝ်ႉႁေႃၶႃႈၼႆႉ ဢၼ်ၼႆႉ ႁူဝ်ႉႁေႃမိူဝ်ႈၼၼ်ႉၼႃႇ မိူၼ်တၢင်းပုၼ်ႉ တၢင်းပုၼ်ႉၼၼ်ႉၼႆႉ မၼ်းပဵၼ်ၼႃႈလိၼ်ႁေႃ ၸိူင်ႉၼႆၶႃႈလူး။ လႆႈၵေႃႈ ၶဝ်ႁဵတ်းမၼ်းပႆႇပေႃးႁိုင်ၼႃႇ ပႆႇပေႃးႁိုင်ဝၼ်းၼႆႉ တႄႉၵေႃႈ မီးလၢႆသိပ်းပီမၼ်းယူႇလႄႈ ၼႆႉပဵၼ်ႁေႃၸဝ်ႈၾႃႉၵမ်းလိုၼ်းသုတ်းၼႃႇၼေႃႈ။ သႄႉႁႄႉ သွင်ႁဝ်းတႄႉ ၵူဝ်ၽဵတ်ႇ ၵၢင်လပ်းသိင်ႇၼႆႉ။ ဢေႃႈ ၵမ်းၼၼ်ႉ တႄႉ ႁဝ်းလိုမ်းထႆႇၵႃးၸၢၵ်ႈ ပၢၼ်မိူဝ်ႈၼၼ်ႉၼႃႇ ပၢၼ်ၸဝ်ႈၾႃႉႁဝ်းၼႃႇ ဢပ်ႉတဵတ်ႉၼႃႇ။ မၼ်းၼႆႉဝႆႉၼႆႉ ဢိုမ်း တႅမ်ႈယၢင်ႇၼႆႉ တႅမ်ႈႁၢင်ႈၵေႃႈ မႃးၵဝ်ႇၵၢၼ်ၼေႃႈ။ ႁႃႉ မၼ်းၵူဝ်တုၵ်ႉၵူဝ်တၵ်ႉၼႃႇ။ ဢေႃႈ မိူဝ်ႈၼၼ်ႉၶႃႈၼေႃႈ။ ဢေႃႈ မၼ်းတေပဵၼ်မိူၼ်ၸိူင်ႉတမ်ႇတိူင်း မိူဝ်ႈၼၼ်ႉၶႃႈၼေႃႈ ထၢင်ႇၼႆႉ။ မၼ်းလႅပ်ႈတေပဵၼ် ၶႃႈဝႃႈထၢင်ႇၼႆႉ မၼ်းလႅပ်ႈတေပဵၼ်မိူၼ်ၸိူင်ႉႁူဝ်ႉႁေႃ ႁူဝ်ႉဝၢင်းႁေႃမၼ်းၶႃႈၼႆႉ။ ပဵၼ်ဢဵၼ် ဢေႃႈ ပဵၼ်ဢဵၼ်ငဝ်မူတ်းယဝ်ႉၼႃႇ။ ၸဝ်ႈၼၼ်ႉမိူဝ်းၶႃႈၼႃႇ။ သွင်ႁႃႈလႄႈ ၵူဝ်ၽဵတ်ႇမိူဝ်းၼႆႉၼႃႇ။ မၼ်းပဵၼ်ဢဵၼ်ငဝ်ပုၼ်ႉၼၼ်ႉ ဢဵၼ်ၼႃႇ မိူဝ်ႈၼႆႉတႄႉ ဢဝ်မိူဝ်ႈၼႆႉတႄႉဝႃႈ။